လိူၼ်လီပီလီသေယဝ်ႉ ႁဝ်းၵႃႈ ၵေႃႇမတီႇၶွၼ်ႇၶွင်ၵတ်းယဵၼ်တၢင်တူဝ် ႁူဝ်ပဝ်ႈလူင်ၸဝ်ႈၶႄႇလိၼ်း လႄႈ ၵေႃႇမတီႇၼမ်းၼၢႆး ဢၼ်လႆႈမႃးဝၼ်းမိူဝ်ႈၼႆႉ ၵႅမ်ႁူဝ်ပဝ်ႈ ၸဝ်ႈသၢၼ်ပိူဝ်ႇ ၸဝ်ႈသၢၼ်လူႇ ဢတူၺ်းယေးမူး ၼမ်းၼၢႆး တၢင်တူဝ် ဢူးဢသၢႆႇ ဢူးဢလူႇ လႄႈ ၵေႃႉႁၢၼ်ၵေႃႉသိုၵ်းတင်းသဵင်ႈ ပေႃႈမႄႈၵူၼ်းမိူင်း သင်ႇၶႃႇရႁၢၼ်းတင်းသဵင်ႈ ၵေႃႈလႆႈမႃးႁွတ်ႈမႃးၽႅဝ် ယွၼ်းတၢင်တူဝ် ပေႃႈမႄႈၵူၼ်းမိူင်းတင်းသဵင်ႈ ၽူႈယႂ်ႇၵူၼ်းလူင်တင်းသဵင်ႈ ဢဵၼ်ပႃးပေႃႈမႄႈၵူၼ်းမိူင်း ၽီသၢင်သတ်းၵူၼ်း ၼႂ်းၸၵ်ႉၵဝလႃႇတင်းသဵင်ႈသေ မႃးယွၼ်း ၽိတ်ႈယွၼ်းပၢင်းဢဝ် ၸဝ်ႈၶူးဝႃးပေႃႈသိၼ်ထမ်းမုၼ်ၸုမ်းႁဝ်းၶႃႈ ဢၼ်လႆႈမႃးၵျၢင်ႉၵမ်သိၼ်ထမ်း။